ဢၼ်တၢင်းလၢတ်ႈၼႆႉ မၼ်းဢမ်ႇၵႂႃႇသူႈလႆႈတၢင်းႁဵတ်းၵၼ်ၼေႃႈ။ ၶႂ်ႈလၢတ်ႈတႄႉၵေႃႈ ဢၼ်လူင်မိၼ်းၶဝ်ဝႃႈတႄႉၵေႃႈ ႁဝ်းႁဵတ်းသင်ၵေႃႈယဝ်ႉ မၼ်းလူဝ်ႇပႃးၵၢၼ်လဵပ်ႈႁဵၼ်းဢႃႈၼေႃႈ။ လဵပ်ႈႁဵၼ်းဢၼ်ဝႃႈၼၼ်ႉတႄႉၵေႃႈၼႆႉ ႁဝ်းတေႁိုဝ်ၽႅဝ်လႆႈတီႈၼၼ်ႈၼႆႉ ႁဝ်းလူဝ်ႇသင်လၢၵ်ႇလၢႆးၼႆႉ ႁဝ်းလူဝ်ႇတမ်းၵွၼ်ႇၼေႃႈ ဝႃႈႁဝ်းၶႂ်ႈလႆႈသင် ႁဝ်းလူဝ်ႇသင် ႁဝ်းလူဝ်ႇငိုၼ်းႁႃႉ ပေႃးလူဝ်ႇငိုၼ်းၵေႃႈ ႁဝ်းလူဝ်ႇႁႃငိုၼ်းၼၼ်ႉၼႃႇၼေႃႈ။ ပေႃးလူဝ်ႇတၢင်းႁူႉၼႆၵေႃႈ ႁဝ်းလူဝ်ႇႁႃတၢင်းႁူႉၼၼ်ႉၼႃႇၼေႃႈ။ ပေႃးဝႃႈမီးငိုၼ်းမီးတၢင်းႁူႉ တေႁဵတ်းတီႈလႂ်ၼၼ်ႉၼႃႇၼေႃႈ။ ပေႃးပဵၼ်ၵၢၼ်မၢၵ်ႈမီးၵေႃႈ ဢမ်ႇၼၼ်ၵေႃႈ ပေႃးပဵၼ်သေမဵဝ်းမဵဝ်းၵေႃႈ ႁဝ်းတေႁဵတ်းတီႈလႂ်ၼၼ်ႉၼႃႇ မၼ်းလူဝ်ႇႁူႉၵွၼ်ႇၼေႃႈ။ ၸိူဝ်းၼႆႉၼႆႉ ႁဝ်းဝႃႈမၼ်းတေပဵၼ်ၵၢၼ်ႁဵၼ်းတူၺ်းၼေႃႈ ၵၢၼ်ႁဵၼ်းဝႃႈ ဢၼ်လႂ်ပဵၼ်လႆႈ ဢၼ်လႂ်ဢမ်ႇပဵၼ်လႆႈၼၼ်ႉၼႃႇ။ ၶႂ်ႈထိုင်ယိူင်းမၢႆၵေႃႈယဝ်ႉ ဢမ်ႇထိုင်ယိူင်းမၢႆၵေႃႈယဝ်ႉ ႁဵတ်းၵၢၼ်သင်ၵေႃႈယဝ်ႉ ပေႃးဢမ်ႇပႃးၵၢၼ်ႁဵၼ်းတႄႉ မၼ်းၵေႃႈတေၵိုတ်းယူႇၵႃႈၼႆႉတိၵ်းတိၵ်းဢႃႈၼေႃႈ။ ပေႃးဝႃႈႁဝ်းႁဵၼ်းဝႆႉၵွၼ်ႇ မၼ်းၸင်ႇၸၢင်ႈတေၶိုၼ်းႁုၼ်ႈမုၼ်းလႆႈ ႁုၼ်ႈမုၼ်းလႆႈၼၼ်ႉၼႃႇၼေႃႈ။ သမ်ႉဝႃႈ မိူၼ်ၸိူင်ႉတူဝ်ယၢင်ႇ ယိူင်းမၢႆႁဝ်းၶႂ်ႈမီးလၢၼ်ႉဢၼ်ၼႆလႄႈ ၸွင်ႇၸႂ်ႈ ပေႃးႁဝ်းလႆႈလၢၼ်ႉမႃး မၼ်းယဝ်ႉႁႃႉၼႆ မၼ်းၵေႃႈဢမ်ႇယဝ်ႉဢႃႈ ၸွင်ႇၸႂ်ႈ။ ပေႃးႁဝ်းလႆႈလၢၼ်ႉမႃးၼႆ ႁဝ်းၵေႃႈလူဝ်ႇၶႂ်ႈ လူဝ်ႇမီးၸႂ်ၶႂ်ႈမၼ်းလီထႅင်ႈၵွၼ်ႇၼႃႇ။ ပေႃးၶႂ်ႈမီးၸႂ်ၶႂ်ႈမၼ်းလီထႅင်ႈ ဢၼ်ဝႃႈၼၼ်ႉၼႆ ပဵၼ်ဢီသင် တေႁႂ်ႈမၼ်းလီၼႆၵႂႃႇ ပဵၼ်ၵၢၼ်ႁဵၼ်းၼၼ်ႉၼႃႇ။ ပေႃးဝႃႈႁဝ်းႁဵၼ်းဢဝ်ၼႆ ပိူၼ်ႈပိုတ်ႇလၢၼ်ႉ ပိူၼ်ႈႁဵတ်းႁိုဝ်ပိုတ်ႇ ပၢႆးဝူၼ်ႉ ၵဵဝ်ႇၵပ်းလွင်ႈမႃးၵႅတ်ႉထိင်း မႃးၵႅတ်ႉထိင်းဝႃႈၼၼ်ႉ ဢၼ်ဝႃႈသၢင်ႈလွၵ်းၵၢတ်ႇၼၼ်ႉၼႃႇၼေႃႈ ႁဝ်းတေထိုဝ်ၼၼ်ႉၼႃႇၼေႃႈ။ ၸိူဝ်းၼႆႉတႄႉၵေႃႈ မၼ်းပဵၼ်ဢၼ်ႁဝ်းလူဝ်ႇႁဵၼ်းၼၼ်ႉၼႃႇၼေႃႈ။ ပွင်ႇဝႃႈတႄႉၵေႃႈ ၵဵဝ်ႇတင်းၵၢၼ်ႁဝ်းၼၼ်ႉၼႆႉ ႁဝ်းလူဝ်ႇလႆႈႁဵၼ်းၵွၼ်ႇၼေႃႈ ဢၼ်တၢင်းႁၼ်လုင်းမိၼ်းဢၼ်ၵွၼ်ႇၼေႃႈ။ ၵေႃႈဝႃႈႁိုဝ်ၵေႃႈယဝ်ႉၼႆႉ ၶႂ်ႈဝႃႈ သမၢတ်ႉၵူဝ်းႁိုဝ်ၵေႃႈယဝ်ႉ သင်ႁိုဝ်ၵေႃႈယဝ်ႉ သင်ၸိူဝ်ႉဝႃႈ လၢတ်ႈလၢႆလၢႆ ဢမ်ႇပႃးတၢင်းႁဵတ်းတႄႉၵေႃႈ မၼ်းၵေႃႈဢမ်ႇၽႅဝ်လႆႈၼၼ်ႉၼႃႇၼေႃႈ။ တၢင်းႁူႉၼႆႉ ပေႃးဢမ်ႇၼမ်းဢဝ်မႃးၸႂ်ႉတိုဝ်းၼႆ မၼ်းၵေႃႈဢမ်ႇထူးသင် မၼ်းၵေႃႈဢမ်ႇထိုင်တီႈလႂ်တႄႉတႄႉၼၼ်ႉၼႃႇၼေႃႈ။ ဢၼ်ၶႂ်ႈလၢတ်ႈတႄႉ ပဵၼ်ၸိူင်ႉၼႆၵၼ်ၼေႃႈ။ ယုမ်ႇယမ်ဝႃႈ တေတွပ်ႇမႅၼ်ႈၶေႃႈထၢမ်ၵႂႃႇယူႇၼႆၶႃႈၼေႃႈ။ ယိၼ်းၸူမ်းဢၼ်ထၢမ်မႃးၶႃႈ။